မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ။ မိူဝ်ႈလဵဝ်ၼႆႉၶႃႈၼႃႇ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ရတ်ႉသျႃးၼႆႉၼႆ ၸၢင်ႈမီးၽႅၼ်ပိုတ်းတိုၵ်းမိူင်းၼႂ်းၼေႇတူဝ်ႇ ႁဵတ်းၸိူင်ႉၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်ၵူၼ်းတင်းၼမ်တင်းလၢႆ ဢွၼ်ၵၼ်ပၵ်းတႃၼႆၶႃႈဢေႃႈၼေႃႈ။ သင်ဝႃႈမီးလွင်ႈႁဵတ်းတၢင်းသၢင်ႈၸိူင်ႉၼၼ်တႄႉၼႆၸိုင် ၵမ်ႇၽႃႇၼႆႉ တေပဵၼ်ႁိုဝ်ၵေႃႈလႃႇၼႆလႄႈ ၸိူင်ႉၼႆၼေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လိၵ်ႈပိုၼ်ၶၢဝ်ႇၶႃႈၼေႃႈ ႁွင်ႈၵၢၼ်ၶၢဝ်ႇ Wall Street Journal ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈၼၼ်ႉၼႃႇၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ၶေႃႈမုၼ်းၶၢဝ်ႇလပ်ႉၶွင်ဢမေႇရိၵၢၼ်ႇၶႃႈၼေႃႈ လၢတ်ႈဝႃႈ ၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ၽူႈၼမ်းရတ်ႉသျႃးၼႆႉၶႃႈၼႃႇ ၸၢင်ႈမီးလွင်ႈသေႃႇသူၼ်း ဢမ်ႇၼၼ်ၵေႃႈ မီးလွင်ႈပိုတ်းတိုၵ်းတေႃႇမိူင်းဢၼ်ပဵၼ်ၽူႈၶဝ်ႈၸုမ်းၼေႇတူဝ်ႇလႆႈ ၼႂ်းဝႆးဝႆးၼႆႉၶႃႈ။ ပဵၼ်ၶၢဝ်းဝႆႉမႆႉႁူင်ႈ ဢမ်ႇၼၼ်ၵေႃႈ ပေႃးဢဝ်လိူၼ်မၼ်းဝႃႈၵေႃႈ လိူၼ်ထူၼ်ႈ 9 တေႃႇထိုင် လိူၼ်ထူၼ်ႈ 11 ပီ 2026 ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မီးတိုဝ်ႉတၢင်းဝႃႈ ၸၢင်ႈပိုတ်းတိုၵ်းသႂ်ႇမိူင်းဢၼ်ယူႇႁိမ်းႁွမ်းပိၵ်ႇပွတ်းဝၼ်းဢွၵ်ႇ ပွတ်းတႃဝၼ်းဢွၵ်ႇ ႁဵတ်းၸိူင်ႉၼႆၶႃႈၼႃႇ ပိူဝ်ႈတႃႇတူၺ်းဝႃႈ မိူင်းၽူႈၶဝ်ႈၸုမ်းၼႆႉ တေမီးလွင်ႈတူင်ႉၼိုင်ၸိူင်ႉႁိုဝ် ၸွင်ႇတေမီးလွင်ႈတူင်ႉၼိုင် ၸွမ်းၼင်ႇတီႈဢၼ်ပိူၼ်ႈလႆႈဢုပ်ႇဢူဝ်းၵၼ်ဝႆႉၼၼ်ႉႁႃႉၼႆၶႃႈၼေႃႈ။ တီႈၼႂ်းၼေႇတူဝ်ႇၼၼ်ႉ ပိူၼ်ႈၵေႃႈမီးလွင်ႈဢုပ်ႇဢူဝ်းၵၼ် မိူၼ်ၸိူင်ႉၼင်ႇဝႃႈ ပေႃးဝႃႈမိူင်းလႂ် ၺႃးပိုတ်းတိုၵ်း ၺႃးၵဝ်းၼႆၵေႃႈ ပိူၼ်ႈတေႁူမ်ႈၵၼ်ႁဵဝ်ႇၵေႃႈ ၵႅတ်ႇၵင်ႈဝႃႈသင်ဝႃႈ ၸိူင်ႉၼႆၼႆႉ ပိူဝ်ႈတႃႇတူၺ်းဝႃႈ ၸွင်ႇတေပဵၼ်လွင်ႈၸိူင်ႉၼၼ်တႄႉႁႃႉ ႁဵတ်းၸိူင်ႉၼႆၶႃႈၼႃႇ။ ႁဵဝ်ႇၵေႃႈလႆႈႁူႉဝႃႈ လႅပ်ႈတေမီးလွင်ႈပိုတ်းတိုၵ်းသႂ်ႇမိူင်း သီႇမိူင်း မိူင်းဢၼ်ပဵၼ်ၽူႈၶဝ်ႈၸုမ်း ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈပဵၼ်လွင်ႈတီႈလီပၵ်းတႃတူၺ်း မိူင်းတီႈဢၼ်ရတ်ႉသျႃးၶဝ်တေပိုတ်းတိုၵ်းၼႆႉ တေပဵၼ်မိူင်းလႂ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ပိူၼ်ႈၵေႃႈဢမ်ႇတႅမ်ႈဝႆႉပႃး ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်မိူင်းတီႈဢၼ်မီးႁိမ်းႁွမ်းပိၵ်ႇပွတ်းတႃဝၼ်းဢွၵ်ႇၼႆဝႃႈ ပဵၼ်မိူင်းလႂ် ၽူႈလႂ်ၽႂ်ႁူႉၼႆ ၸွႆႈလၢတ်ႈလႆႈၼႆၶႃႈၼေႃႈ။ ဢွၼ်ၼႃႈၼႆႉၶႃႈ တၢင်းၾၢႆႇၸဝ်ႈၼႃႈတီႈဢမေႇရိၵၢၼ်ႇၼႆႉၵေႃႈ ယုမ်ႇဝႃႈ ရတ်ႉသျႃးၼႆႉ ဢမ်ႇလႅပ်ႈတေပိုတ်ႇပၢင်တိုၵ်းမႂ်ႇထႅင်ႈ တင်းမိူင်းဢၼ်ယူႇၼႂ်းၼေႇတူဝ်ႇ ၽူႈၶဝ်ႈၸုမ်းၼေႇတူဝ်ႇ ယွၼ်ႉၵွပ်ႈပိူဝ်ႈဝႃႈ ၶဝ်ၼႆႉၵေႃႈ လႆႈသႂ်ႇဢဵၼ်သႂ်ႇႁႅင်း ၼႂ်းပၢင်တိုၵ်းယူႇၶရဵၼ်းယဝ်ႉၼႆၼေႃႈ။ ၵူၺ်းၵႃႈဝႃႈ ၸွမ်းၼင်ႇၽူႈမီးပုၼ်ႈၽွၼ်းၶဝ် ၵဵပ်းႁွမ်တွမ်ၸူႉၶေႃႈမုၼ်းႁဵဝ်ႇၵေႃႈ လႆႈႁူႉမႃးထႅင်ႈၼႆတႄႉၵေႃႈ ၼႂ်းသၢႆငၢႆငဝ်းလၢႆး ဢၼ်ရတ်ႉသျႃးတေႁဵတ်းၼႆႉတႄႉ မိူၼ်ႁၢင်ႈဝႃႈ တိူဝ်းသုင်မႃးၸိူင်ႉၼႆၶႃႈဢေႃႈ။ ယူႇတီႈၽူႈပွင်ၵၢၼ်သိုၵ်း ၸၼ်ႉသုင်တပ်ႉသိုၵ်းၵျႃႇမၼီႇၼႆႉၵေႃႈ လႆႈဢွၵ်ႇမႃးပၼ်ၾၢင်ႉတိူၼ် မိူဝ်ႈလိူၼ်ထူၼ်ႈ 6 တီႈပူၼ်ႉမႃးၼၼ်ႉၶႃႈဢေႃႈဝႃႈ ရတ်ႉသျႃးၼႆႉၼႆ လႅပ်ႈမီးၼမ်ႉၵတ်ႉတၢင်းၶႅၼ်ႇ လႄႈ ၶိူင်ႈၸႂ်ႉၶူဝ်းတိုဝ်းပဵင်းပေႃး တီႈတေပိုတ်းတိုၵ်းထႅင်ႈ မိူင်းၽူႈၶဝ်ႈၸုမ်းၼေႇတူဝ်ႇလႆႈ ၽၢႆႇၼႂ်း 3 ပီၼႆႉၼေႃႈ။ တၢင်းၾၢႆႇၶၢဝ်ႇလပ်ႉဢမေႇရိၵၢၼ်ႇၼႆႉၵေႃႈ ၶႃႈလၢမ်းဝႃႈ လွင်ႈပဵၼ်ၵႂႃႇလႆႈၶွင်လွင်ႈပိုတ်းတိုၵ်းၼႆႉၼေႃႈ ဢမ်ႇဝႃႈတေပဵၼ် ပၢင်တိုၵ်း ပိူၼ်ႈႁွင်ႉဝႃႈ ပၢင်တိုၵ်းလေႃးလႄး ဢမ်ႇၼၼ်ၵေႃႈ ၶဝ်ႈၵႂႃႇၼႂ်းပိုၼ်ႉလိၼ်ႁဵဝ်ႇၵေႃႈ တိုၵ်းဝႃႈသင်ဝႃႈၸိူင်ႉၼႆၼႆႉ မၼ်းၸၢင်ႈၵိူတ်ႇၶိုၼ်ႈလႆႈယူႇၼႆဢေႃႈ။ မၼ်းၸၢင်ႈၵိူတ်ႇၶိုၼ်ႈလႆႈ တင်ႈတႄႇၶၢဝ်းပၢႆပီၼႆႉ ၵႂႃႇတေႃႇပေႃးထိုင်ပီ 2029 ၼႆႉ ၸိူင်ႉၼႆဢေႃႈ။ ယင်းလၢတ်ႈပႃးထႅင်ႈဝႃႈ မိူဝ်ႈလဵဝ်ၼႆႉ လိူဝ်သေၼၼ်ႉၶႃႈၼေႃႈ တၢင်းႁွင်ႈၵၢၼ်ၶၢဝ်ႇၼႆႉၵေႃႈ ယင်းပိုၼ်ၽၢဝ်ႇပႃးထႅင်ႈဝႃႈ ဢမေႇရိၵၢၼ်ႇ ႁူပ်ႉထူပ်းၺႃး လွင်ႈၶွင်ႉၶမ် ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း မၢင်သႅၼ်း မၢင်သႅၼ်း တီႈမၼ်းယွမ်းလူင်းၼၼ်ႉၼႃႇၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ပိုတ်ႇပၢင်တိုၵ်းတင်းဢီႇရၢၼ်ႇ ၼႂ်းၶၢဝ်းတၢင်း 5 ပီတီႈပူၼ်ႉမႃး ပိူင်လူင်မၼ်းၼႆႉတႄႉၵေႃႈ ပဵၼ်ၶိူင်ႈၵွင်ႈၵၢင်ႇ ႁႄႉၵင်ႈၽေးတၢင်းၵၢင်ႁၢဝ် ဢၼ်ႁွင်ႉဝႃႈ Patriot လႄႈတင်း ပိူင်ထၢတ်ႈၼႆၶႃႈၼေႃႈ မၼ်းတေမီးၸိုဝ်ႈၶွင်မၼ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ မၼ်းမီးယူႇၵမ်ႈၽွင်ႈၵမ်ႈလႂ်ၵူၺ်း မၼ်းဢမ်ႇၸႂ်ႈလႆႈဝႃႈမီးၼမ်ၼႃႇဢလႃးၵုမ်ႇထူၼ်ႈပဵင်းပေႃး ၶႂ်ႈဝႃႈႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဢွၼ်ၼႃႈၼႆႉၼႆႉ ဢၼ်ပဵၼ်ၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇယႃႇ ၸႄႇလႅၼ်ႇသၵီႇ ၶွင်ယူႇၶရဵၼ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ လွင်ႈဢၼ် ယူးရူပ်ႉၶဝ်လႄႈ ၸိူင်ႉၼႆၶႃႈၼေႃႈ သူင်ႇပၼ်ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပိူဝ်ႈတႃႇႁႄႉၵင်ႈၽေးတၢင်းၵၢင်ႁၢဝ်ၼႆႉ မၼ်းလူတ်းယွမ်းလူင်းထိုင် 2 ၼႂ်း 3 လုၵ်ႉၵွၼ်ႇယဝ်ႉ ပေႃးဝႃႈတႅၵ်ႈၼိူင်းၵၼ်တင်းၶၢဝ်းၶိဝ်းလဵဝ်ၵၼ် မိူဝ်ႈပီ 2025 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆ။ ၾၢႆႇၼိုင်ႈ ရတ်ႉသျႃးၼႆႉၵေႃႈ သမ်ႉပိုတ်ႇတိုၵ်းႁႅင်းမႃး ၼမ်မႃး ႁဵတ်းၸိူင်ႉၼႆၼႆ မၼ်းၵေႃႈတိူဝ်ႉၶိူၵ်ႈတေႃႇ ၼႂ်းပိုၼ်ႉတီႈ ယဝ်ႉၵေႃႈတိူဝ်ႉၶိူၵ်ႈပႃးၵူၼ်းမိူင်း ဝႃႈႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ၼႆႉတႄႉၵေႃႈ မၼ်းပဵၼ်သၢႆငၢႆငဝ်းလၢႆးႁူမ်ႁူမ်ၼႆၶႃႈဢေႃႈ။ ၶေႃႈလႂ်တွၼ်ႈလႂ်တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူပ်ႉႁူပ်ႉတႄႉၵေႃႈ မိူဝ်ႈလဵဝ်ၼႆႉ မၼ်းမီးၶၢဝ်ႇငၢဝ်းဢွၵ်ႇမႃးဝႃႈ ရတ်ႉသျႃးၼႆႉ ၸၢင်ႈမီးလွင်ႈပိုတ်ႇတိုၵ်းသႂ်ႇမိူင်း ဢၼ်ပဵၼ်ၽူႈၶဝ်ႈၸုမ်းၼေႇတူဝ်ႇ ၸိူင်ႉၼႆၼႃႇ။ ၵူၺ်းၵႃႈ တေပဵၼ်ႁႃႉ ဢမ်ႇပဵၼ်ႁႃႉၼႆၼၼ်ႉတႄႉၵေႃႈ ပႂ်ႉတူၺ်းၵႂႃႇထႅင်ႈၵမ်းၼိုင်ႈၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈရတ်ႉသျႃးလႄႈတင်းယူႇၶရဵၼ်းၼႆႉယဝ်ႉ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တရူၼ်းၶွင်တပ်ႉသိုၵ်းရတ်ႉသျႃးၶႃႈ ပိုတ်ႇတိုၵ်းသႂ်ႇ ႁိူဝ်းတၢင်ႇၵုၼ်ႇၵႃႉ တီႈဢၼ်မီးၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်းၶွင်တပ်ႉသိုၵ်းယူႇၶရဵၼ်း ၼႂ်းပၢင်ႇလၢႆႇလမ်း။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 7 လိူၼ်ထူၼ်ႈ 8 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ။ ၵူၺ်းၵႃႈဝႃႈ ဢမ်ႇပိုၼ်ၽႄႈပႃး လွင်ႈတၢင်းလၢႆးႁူဝ်ယွႆႈယႅမ်ႉ လွင်ႈလူႉလွင်ႈသုမ်းမၼ်းလႄႈ ၸိူင်ႉၼႆဢေႃႈ။ ပိူင်ပဵၼ်ၼႆႉတႄႉၵေႃႈ ၵိူတ်ႇၶိုၼ်ႈမိူဝ်ႈၽွင်းတီႈပၼ်ႁႃပတိၶၢတ်ႈဝူင်ႈၵၢင်ရတ်ႉသျႃးလႄႈတင်းယူႇၶရဵၼ်းၼႆႉ ပဵၼ်ဝႆႉႁၢဝ်ႈႁႅင်း လႄႈ ပဵၼ်မႃးၶၢဝ်းယၢဝ်းယဝ်ႉ တေႃႇထိုင်မိူဝ်ႈလဵဝ်ၵေႃႈ ယင်းဢမ်ႇပႆႇၸၢင်ႈၵိုတ်းၼႆၶႃႈ။ ရတ်ႉသျႃးၼၼ်ႉၼႆ ယိုဝ်းသႂ်ႇ လၢႆလၢႆပိုၼ်ႉတီႈ တီႈၼႂ်းဝဵင်းလူင်ၶဵပ်ႈလႄႈ ႁိမ်းႁွမ်းၶႃႈ။ မိူဝ်ႈၽွင်းၵၢင်ၶိုၼ်း မိူဝ်ႈတီႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉ ၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ သၢမ်ၵေႃႉ ယဝ်ႉၵေႃႈ ၼႂ်းၼၼ်ႉမီးပႃးလုၵ်ႈဢွၼ်ႇၼိုင်ႈၵေႃႉၶႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈၽွင်းၵၢင်ၼႂ်ၸဝ်ႉဝၼ်းသဝ်ၼႆႉၶႃႈၼႃႇ တၢင်းၾၢႆႇရတ်ႉသျႃးၼႆႉၵေႃႈ လႆႈယိုဝ်းမၢၵ်ႇလူင်ၼႆႉၵႂႃႇတီႈ တၢင်းပွတ်းဝၼ်းဢွၵ်ႇၶွင်ဝဵင်းၶဵပ်ႈၼႆႉၼႃႇ။ ဢွၼ်ၼႃႈၼႆႉ ဢမ်ႇလၢႆဝၼ်းၼႆႉ ရတ်ႉသျႃးၼႆႉၵေႃႈ ပိုတ်ႇတိုၵ်းသႂ်ႇလၢႆလၢႆတီႈၶွင်ယူႇၶရဵၼ်းၶႃႈ။ မီးၵူၼ်းလူႉသဵင်ႈသၢႆၸႂ်ၵႂႃႇတီႈဢေႇမၼ်းၼႆႉ 21 ၵေႃႉ ႁဵတ်းၸိူင်ႉၼႆဢေႃႈ။ မိူဝ်ႈၽွင်းဝူင်ႈတီႈပူၼ်ႉမႃးၼၼ်ႉၼႃႇ တၢင်းၾၢႆႇၸႄႇလႅၼ်ႇသၵီႇၼႆႉၵေႃႈ လၢတ်ႈဝႃႈ လွင်ႈၸိူင်ႉထိုင်းဢၼ် တၢင်းၾၢႆႇဢူၺ်းလီယူးရူပ်ႉၶႃႈၼေႃႈ သူင်ႇပၼ်ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၼႆႉၼႆ မၼ်းၵေႃႈႁဵတ်းႁႂ်ႈမီးမႃးလွင်ႈလူႉလွင်ႈသုမ်း ႁဵတ်းၸိူင်ႉၼႆၼေႃႈ။ ၽူႈၼမ်းယူႇၶရဵၼ်းတႄႉၵေႃႈ လၢတ်ႈဝႃႈ လွင်ႈတီႈဢၼ်မီးၶိူင်ႈၸႂ်ႉၶူဝ်းတိုဝ်း ႁႄႉၵင်ႈၽေးတၢင်းၵၢင်ႁၢဝ် ဝႃႈသင်ဝႃႈၸိူင်ႉၼႆၼႆႉ မၼ်းၸၢင်ႈၸွႆႈထႅမ်ၵူၼ်းလႆႈဢေႃႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း တၢင်ႇဝႆႉၶႃႈ။ ဢူဝ်ႈ ၼႆႉၵေႃႈ တေလႆႈဝႃႈပဵၼ်သၢႆငၢႆငဝ်းလၢႆးၶႃႈၼေႃႈ ရတ်ႉသျႃးလႄႈတင်းယူႇၶရဵၼ်းၼႆႉၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။